ပိၵ်ႉဝၢၼ်ႈၼေႃႈ ပိူၼ်ႈၼႆႉ လွၵ်ႉတၢဝ်း တႃႇ 14 ဝၼ်းၼႃႇၶႃႈ ဝႃႈၼၼ်ၼႆႉ။ တၢင်းၶဝ်ႈဝၢၼ်ႈ ဢၼ်ႁဝ်းၶႃႈတေၵႂႃႇၸွႆႈလိူဝ်ၼႆႉ တေလႆႈလုၵ်ႉပၢင်ႇၵႅၼ်ႇၼႆႉ ၶဝ်ႈထႅင်ႈ မွၵ်ႈၸုမ်ႈမွင်းၶႃႈၼေႃႈ။ ၼႆႉ ပိူၼ်ႈၼႆႉ ပိၵ်ႉဝၢၼ်ႈၼေႃႈ ၼႆၶႃႈဝႃႈ တႃႇ 14 ဝၼ်း။ သင်ဝႃႈ ငဝ်းလၢႆးမၼ်းလီၶိုၼ်ႈမႃး ႁဝ်းၵွႆႈပိုတ်ႇၶိုၼ်း ၼႆၶႃႈဝႃႈ ပၼ်ၶဝ်ႈပၼ်ဢွၵ်ႇၶႃႈဝႃႈၼႃႇ ၶႃႈ။ ၼႆႉၵေႃႈ ပွင်ႇၸႂ်ပၼ်ဢိတ်းၶႃႈၼေႃႈ။ သင်ဝႃႈၼၼ် ႁဝ်းၼၼ်ႉမႃးၸွႆႈလိူဝ်ၼႆၵေႃႈ ယွၼ်ႉၶူဝ်ႇဝိတ်ႉၵၢၼ်မိူင်းလႄႈ ပိူၼ်ႈပိၵ်ႉဝၢၼ်ႈဝႃႈ။ ဢေႃႈ ၵိၼ်ၸႂ်။ တေႃႈလဵဝ်ၼႆႉ ပျၢၵ်ႈပျၢင်ႈၼႆႉၵေႃႈ ၶႃႈဢမ်ႇမီးဢႃႈ။ မီးဢႃႈ။ ဢေႃႈ ၶႂ်ႈၵိၼ်ၶႂ်ႈယမ်ႉ ႁႂ်ႈလႆႈၵိၼ်ၼႃႇ။ ဢိူဝ်ႈ ၶႂ်ႈလုၵ်ႉၶႂ်ႈတၢၼ်းၵေႃႈ ဢမ်ႇမီး။ ဢေႃႈ ၶႂ်ႈလုၵ်ႉၶႂ်ႈတၢၼ်း ၼႂ်းဝၢၼ်ႈၼႆႉၵေႃႈ ဢမ်ႇမီး။ ၼႆႉဝႃႈ ၵုင်းသႃ ဢိူင်ႇဝၢၼ်ႈၸိတ်ႇ ဝဵင်းလၢင်းၶိူဝ်းၼႆႉၶႃႈ။ ပေႃႈထဝ်ႈၼႆႉ မၼ်းလွတ်ႈၽူၼ်လွတ်ႈလႅၼ်ႇၼႆႉ ပေႃႈထဝ်ႈယူႇၼႆႉ။ ဢေႃႈ ယႂ်ႇလႆႈလွတ်ႈၼေႃႈ။ လွတ်ႈၼေႃႈ။ ဢေႃႈ ဢူဝ်ႈ ၽူၼ်ႁႃယႂ်ႇလႆႈ မၼ်းထိပ်ႇၶဝ်။ ပေႃႈထဝ်ႈမႃးႁဵတ်းယူႇၵူၺ်းၼႆႉ ပေႃးမႃးႁဵတ်းပၼ်ၼႆႉ။ ဢၼ်ၼႆႉ ဢေႃႈ တွင်ႈတင်ႈမႂ်ႇသုင်ၼေႃႈ။ မိူဝ်ႈၼႆႉ ၶႃႈမႃးၵဵပ်းသဵၼ်ႈမၢႆ တီႈဝၢၼ်ႈၵုင်းသႃၼႆႉၶႃႈဝႃႈ။ တေတူၺ်းသၽႃႇဝၵၼ်ၶႃႈၼေႃႈ။ တီႈလဵင်ႉဝူဝ်းၵေႃႈ ဢူဝ်ႈ ၶၢၼ်ၸႂ်တႄႉၶႃႈၼႃႇ။ တၢမ်ႁၼ်ၼႆႉ ၶၢၼ်ၸႂ်ႁႃႉ ၼႃႇႁႃႉၼႃႇ။ တၢဝ်ႉ ဢိူဝ်ႈၼေႃႈ။ ဢေႃႈ တၢဝ်ႉဢႃႈ ဢဝ်လုၵ်ႈဢၢႆႈၸႃႇၼီႇမႃးႁဵတ်းလဵင်ႉမႃး ႁဵတ်းမႃးလဵင်ႉလီလီဢႃႈ။ ႁူဝ်ၸႂ်ၵူၼ်းၽူႈမီးမႅတ်ႉတႃႇ ဢၼ်ဝႃႈၼၼ်ႉ ႁၼ်ၵူၼ်းတူၵ်းၵိၼ်းတုၵ်ႉၶ ယၢပ်ႇၶၢၼ်ၸႂ်ယဝ်ႉ တေလႆႈမီးၸႂ်ၵရုၼႃႇ မီးၸႂ်မႅတ်ႉတႃႇ ဢီးလူ ၶႂ်ႈၸွႆႈလိူဝ် ႁႂ်ႈၶဝ်ပူၼ်ႉလွတ်ႈလွင်ႈတုၵ်ႉၶၶၢၼ်ၸႂ်။ ၼႆႉၵေႃႈ ပဵၼ်တၢင်းယိူင်းဢၢၼ်းႁဝ်းၶႃႈ ၸုမ်းသင်ႇၶ မိုဝ်းမႅတ်ႉတႃႇၶႃႈ။ ဝၢၼ်ႈၵုင်းသႃႇ မီးသၢမ်ႁိူၼ်းၵူၺ်းၶႃႈ။ ၼႃႈၵၢၼ်ႁဝ်းၶႃႈ ဢၼ်လႆႈၸွႆႈလိူဝ်မႃး ပွၵ်ႈၼႆႉ ပဵၼ်ပွၵ်ႈၵမ်း 40 ယဝ်ႉၶႃႈ။ သမ်ႉမႃးၺႃးသႂ်ႇမႅၼ်ႈၽွင်းတၢင်းပဵၼ်ၸိူဝ်ႉမႅင်းၶူဝ်ႇဝိတ်ႉ 19 ပၼ်ႁႃတႃႇတေၸွႆႈၵမ်ႉထႅမ်ႁဝ်းၶႃႈတႄႉ ဢမ်ႇမီးလွင်ႈၵိုတ်းၶမ်သင်ၶႃႈ။ ၵူၺ်းၵႃႈ ၵူၼ်းဝၢၼ်ႈတႃႇႁဝ်းၶႃႈတေမႃးၵမ်ႉထႅမ်ၼၼ်ႉ ႁဝ်းၶႃႈတေၶဝ်ႈမႃးၸွႆႈထႅမ်ၼႂ်းဝၢၼ်ႈယၢပ်ႇၶႃႈ။ ယွၼ်ႉၼၼ် ယွၼ်းၼွမ်းဝႆႉ ႁႂ်ႈပွင်ႇၸႂ်ပၼ်ႁဝ်းၶႃႈဢိတ်းၼိုင်ႈၶႃႈ။ ယၢမ်းမိူဝ်ႈလဵဝ် တင်ႈတႄႇဝၼ်းထီႉ 28 လိူၼ်ထူၼ်ႈ 7 2021 သင်ဝႃႈၵူၼ်းတေၶဝ်ႈဝဵင်းလၢင်းၶိူဝ်း ၸႃႉလုၵ်ႉတၢင်ႇဝဵင်းမႃး မိူၼ်ၼင်ႇ လႃႈသဵဝ်ႈ၊ လဝ်ႉၵၢႆး၊ ၼွင်ၶဵဝ်၊ သီႇပေႃႉ၊ တႃႈၶီႈလဵၵ်း၊ မူႇၸေႊ၊ လွၵ်ႉၸွၵ်ႇ၊ ယွင်ႁူၺ်ႈ၊ တူၼ်ႈတီး တေလႆႈၶင်တူဝ်တႃႇ 14 ဝၼ်းၼႆၶႃႈ။ ၸႄႈဝဵင်းလၢင်းၶိူဝ်းၼႆႉ တင်ႈတႄႇဢဝ်ဝၼ်းထီႉ 19 လိူၼ်ထူၼ်ႈ 7 2021 ထိုင်ဝၼ်းထီႉ 27 လိူၼ်ထူၼ်ႈ 7 2021 မီးၵူၼ်းၸပ်းတိတ်းၸိူဝ်ႉမႅင်းၶူဝ်ႇဝိတ်ႉ 100 ပၢႆယဝ်ႉၶႃႈ။ ယွၼ်ႉၼၼ်လႄႈ သင်ပိူၼ်ႈပၼ်ၶဝ်ႈဝၢၼ်ႈၶိုၼ်းယဝ်ႉ ႁဝ်းၶႃႈၸင်ႇၶိုၼ်းမႃးၸွႆႈလိူဝ်ထႅင်ႈၵမ်းၼိုင်ႈၶႃႈ။ ၶလိပ်ႉဝီႇတီႇဢူဝ်ႇႁူဝ်ၼႆႉ ႁဝ်းၶႃႈတေတွင်ႈထၢမ်တႃႇဝၢၼ်ႈၵုင်းသႃႇ သၢမ်လင်ႁိူၼ်းၵူၺ်းၶႃႈ။ ထႅင်ႈႁႃႈႁိူၼ်းဝၢၼ်ႈပုင်းထုၼ် ႁဝ်းၶႃႈတေတၢင်ႇထႅင်ႈၵမ်းလိုၼ်းၶႃႈ။ ယွၼ်ႉၶလိပ်ႉဝီႇတီႇဢူဝ်ႇႁဝ်းၶႃႈတေယၢဝ်း ၵေႃႈပိူင်ၼိုင်ႈ၊ သမ်ႉဢိၼ်ႇထႃႇၼႅတ်ႉဢမ်ႇပေႃးႁႅင်း ၵမ်းၵမ်းလုတ်ႇတူၵ်း ၵေႃႈထႅင်ႈပိူင်ၼိုင်ႈၶႃႈ။ ၶႂၢင်ႉပၼ်ဢိတ်းၼိုင်ႈၶႃႈ။ ၼိဝ်ႉမိုဝ်းလဝ်းလဝ်းဢွၼ်ႇသူၸဝ်ႈၼၼ်ႉ ဢဝ်ၵႃႇယၵုသူဝ်ႇ ၼဵၵ်းလၢႆႉ ၼဵၵ်းသျႄး ၼဵၵ်းတိတ်းတၢမ်း ၾေႃးလူဝ်းပၼ် ၾႅၼ်းၽဵတ်ႉ ၸုမ်းသင်ႇၶ မိုဝ်းမႅတ်ႉတႃႇ ၸိုင်ႈတႆး ၼမ်ၼမ်ၶႃႈ။ ၵုသူဝ်ႇတၢင်းလီတီႈၼႆႈ ႁႂ်ႈၽူႈမီးၸႂ်ၸေႇတၼႃႇလီ လႆႈၽဵင်ႇပဵင်းၵၼ် ႁႂ်ႈလွတ်ႈၽေးၶဵၼ်ၸိူဝ်ႉမႅင်းၶူဝ်ႇဝိတ်ႉ 19 ၵူႈၸဝ်ႈၵူႈၵေႃႉသေၵမ်းၶႃႈ။ သႃႇထု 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 မႂ်ႇသုင်ၶႃႈ။ မႄႈထဝ်ႈၸိုဝ်ႈဝႃႈႁိုဝ်ၶႃႈ။ ၸိုဝ်ႈမႄႈထဝ်ႈသိုဝ်ႉ။ မႄႈထဝ်ႈသိုဝ်ႉ။ ဢေႃႈ။ ယူႇၵေႃႉလဵဝ်ႁႃႉၼႆႉ။ ဢေႃႈ တင်းလုၵ်ႈၵေႃႉ။ မီးလုၵ်ႈလၢႆၵေႃႉ မီးၵေႃႉၵၼ်ၼႃႇ။ ဢေႃႈ ၼႆႉၵေႃႉ။ မီးၵေႃႉလဵဝ်ဢႃႉ။ သွင်ၵေႃႉ။ သွင်ၵေႃႉၼေႃႈ။ မီးလၢႆထႅင်ႈၵေႃႉဢႃႉ။ ၵႂႃႇလင်ၶိူဝ်းႁဝ်းယူႇ။ ဢေႃႈ ယူႇၼႂ်းဝၢၼ်ႈၼၼ်ႉၵွၼ်ႇၼေႃႈ။ ယူႇၼႂ်းဝၢၼ်ႈၼၼ်ႉ။ ၵူႈဝၼ်းၼႆႉ မီးလုၵ်ႈႁႃလဵင်ႉဢႃႈ ၽႂ်လဵင်ႉဢႃႈ။ ၶႃႈ ပိူဝ်ႈလွၼ်ႉမႄႈလွၼ်ႉယိုၼ်ႈႁႂ်ႈ ပိူဝ်ႈမႄႈၵေႃႈ ၶႃႈ ၵိၼ်ၶႃႈ။ ၵိၼ်။ ပေႃးထၢမ်ၽၢတ်ႇထိုင်ဢႃႈ မီးၼႃႇ။ ဢေႃႈ လႆႈ 2 ပီၶႃႈယူႇ။ 2 ပီယဝ်ႉၼေႃႈ။ ၵႃႈ 2 ပီၶႃႈ။ 4-5 ပီတႄႉယဝ်ႉ။ မီးၼွင်ႉမႂ်ႇထဝ်ႈ မီးလၢႆၵေႃႉ။ မီးၶႃႈ။ မီးၼေႃႈ။ မီးၵေႃႉလဵဝ်ၼေႃႈ။ ပဵၼ်ၵူၼ်းၸႃႇတိၵႃႈၼႆႉၵေႃႈၶႃႈ။ ဢေႃႈ ၸႃႇတိလႄႈ တီႈဝၢၼ်ႈႁၢတ်ႇ။ ဢေႃႈ လုၵ်ႉဝၢၼ်ႈႁၢတ်ႇမႃးယူႇၼႆႉ။ ဢေႃႈ လုၵ်ႉဝၢၼ်ႈႁၢတ်ႇမႃး။ မႃးယူႇႁိုင်ဢႃႈ။ မႃးယူႇႁိုင်ၼႃႇ။ လၢႆသိပ်းပီယဝ်ႉလႃႈ။ 20 ပီပၢႆၼေႃႈ မွၵ်ႈၼၼ်ႉ။ လုၵ်ႈၵေႃႈ ဢမ်ႇၸွႆႈလိူဝ်ယင်ၽွင်ႈ တေႃႈလဵဝ် လုၵ်ႈလၢင်းလဵင်ႉယင်မႄႈထဝ်ႈၽွင်ႈ ၼိုင်ႈဝၼ်း ၼိုင်ႈဝၼ်း။ ၼိုင်ႈဝၼ်းလဵင်ႉမဵဝ်းဢီးမဵဝ်းဢွတ်းၼၼ်ႉ။ ၼၼ်ႉၼေႃႈ။ ၶွင်ႁဝ်းၵေႃႈ ၵိၼ်ၶဝ်ႈ။ ႁဝ်းၵေႃႈမီးၼႃႈႁိူၼ်းၼေႃႈ။ မၢင်ဝၼ်းမႄႈထဝ်ႈႁႃၵိၼ်ၵူၺ်းၼေႃႈ။ ႁႃၵိၼ်ၵူၺ်း။ ၵေႃႈႁဵတ်းၵၢၼ်ၼႆႉ ဢမ်ႇလႆႈၼႃႇ။ ၶႃႈ ဢမ်ႇႁဵတ်းလႆႈ ႁဵတ်းၵၢၼ်။ ဢသၢၵ်ႈၵၢၼ်ႁိုဝ်လႃႇ။ 65။ တၢင်းပဵၼ်မီးသင်ၼႆ တၢင်းပဵၼ်လႄႈ။ တၢင်းပဵၼ်မီးလူမ်းတူၺ်းတူဝ်။ ပဵၼ်မႃးႁိုင်ၼႃႇ လူမ်းတူၺ်းတူဝ်။ ဢေႃႈ ပဵၼ်ပီၵၢႆၼႆႉၼႃႇ။ ပီၵၢႆၼေႃႈ။ ႁဵတ်းၵၢၼ်လႆႈ။ ယွမ်ၸိူင်ႉၼႆၵေႃႈပဵၼ်ၼေႃႈ။ ဢေႃႈ။ တၢင်ႇမဵဝ်းတႄႉ မီးၼေႃႈ လိူဝ်သေတူၺ်းတူဝ်။ ဢေႃႈ မီး။ ၸႃႉမႃးဢဝ်ၵႆႉမႃးတူၺ်းၼႃႇ မေႃသွၼ် မေႃဢေႃႈ မေႃၼၼ်ႉၼေႃႈ မေႃယႃႁဝ်း။ မႃးဢဝ်ၵၼ် ႁဝ်းၶႃႈၵႂႃႇၸူးၶဝ်ဢေႃႈ။ သဵင်ႈငိုၼ်းဢေႃႈၼႃႇ။ သဵင်ႈဢေႃႈ။ ၵၢၼ်ႁိုဝ် ၼိုင်ႈပွၵ်ႈ။ သဵင်ႈပွၵ်ႈၼႆႉ 2000 ၸိူင်ႉၼႆ။ ဢဝ်ၶႃႈၼႃႇ။ ပေႃးမႅင်ႇမႄႈထဝ်ႈ ငိုၼ်းၼမ် ဢဝ်ၵႃႈလႂ်မႃးလႃႇ။ ၶႃႈၵိၼ်ၸၢင်ႈ ၵႂႃႇဝၼ်းပိူၼ်ႈၼႆႉ ႁဵတ်းၼၼ်ၼႆႉ။ လႆႈဝၼ်းၵၼ်ႁိုဝ်လႃႇ။ ဝၼ်း 4000။ ဢေႃႈ။ မၢင်ဝၼ်းၵေႃႈ ဢမ်ႇလႆႈပႂ်ႉၼႃႇ။ ပႂ်ႉယင်ၵေႃႈ။ ပႂ်ႉဝၢၼ်ႈၼႃႇ။ ပႂ်ႉဝၢၼ်ႈ။ တုၵ်ႉၶၼႃႇ တွင်ႈၵိၼ်ၼႆႉၼႃႇ ၵိၼ်ၼေႃႈ။ ၵိၼ်ၼေႃႈ။ ဢေႃႈ ၵိၼ်ၸႂ်။ တေႃႈလဵဝ်ၼႆႉ ပႅၵ်ႇပႅင်ႇၼႆႉၵေႃႈ ၶႃႈဢမ်ႇမီးဢႃႈ။ မီးဢႃႈ။ ဢေႃႈ ၶႂ်ႈၵိၼ်ၶႂ်ႈယမ်ႉယင်လႆႈၵိၼ်ၼႃႇ။ ၶႂ်ႈလုၵ်ႉၶႂ်ႈတၢၼ်းၵေႃႈဢမ်ႇမီး။ ဢေႃႈ ၶႂ်ႈလုၵ်ႉၶႂ်ႈတၢၼ်းၼႂ်းဝၢၼ်ႈၼႆႉၵေႃႈဢမ်ႇမီး။ တွင်ႈၸႂ်လဵၵ်ႉ ပေႃးဝႃႈတူဝ်ၵဝ်ႇႁႃႉ။ ၸႂ်လဵၵ်ႉၵေႃႈ။ ၽီဝႃႈၸႂ်လဵၵ်ႉၶႃႈ။ ဝႃႈၸႂ်လဵၵ်ႉၵေႃႈ ၶႂ်ႈၼႆႉ။ ၶႂ်ႈဢေႈ။ တွင်ႈၽွမ်ႉႁၼ်ၼိုင်ႈ မႄႈထဝ်ႈႁႆႈ။ ၽွမ်ႉဝႃႈ ၶဝ်ႁွင်ႉႁႆႈ ၸွင်ႇၵိဝ်ႇဢေႈ။ ၼႆႉၼႃႇ။ ဢေႃႈ ၼၼ်ႉၵေႃႈ။ ဢေႃႈ မိူၼ်ၵူၼ်း ၵူၼ်း ၵူၼ်းယွင်ႇ ၼၼ်ႉၼႄႇ။ ၸႂ်လဵၵ်ႉၼႃႇၵေႃႈ ႁႆႈယဝ်ႉၼႃႇ။ ႁဝ်းႁႆႈၸွမ်းၵိဝ်ႇ ဢမ်ႇလၵ်ႉႁႆႈၼႂ်းႁိူၼ်းၼႃႇ။ ႁႆႈၶႃႈ။ ႁႂ်ႈပိူၼ်ႈႁၼ်ႁႂ်ႈ။ ဢူဝ်ႈ ႁႂ်ႈပိူၼ်ႈႁၼ်။ ႁႂ်ႈပိူၼ်ႈဢီးလူထႅင်ႈၼၼ်ႉၼႃႇ။ ၼၼ်ႉၼေႃႈ။ သႃႇထုၼႃႇ မႄႈထဝ်ႈၼႃႇ။ ဢေႃႈ ၶႃႈၵႆႉမႃးၸွႆႈလိူဝ်ယင်မႄႈထဝ်ႈ ပေႃးမႃးထႅင်ႈ ဢေႃႈ ထႅင်ႈဝူင်ႈသွင်ဝူင်ႈဢႃႈ ၶႃႈၵေႃႈဢမ်ႇပႆႇလၢမ်းၼႆ ဢေႃႈ ၵေႃႈလဵဝ် ယေႃးၵႃႇပဵၼ်ၼမ်ၼႃႇ။ ဢေႃႈ ၶႃႈၸူမ်း။ ၶႃႈ သႃႇထု ၵမ်းၼႃႇ ၵမ်းၶႂ်ႈလူႇငိုၼ်းမႄႈထဝ်ႈဝႆႉဢိတ်းၵႃႈ။ ဢေႃႈ။ ၼႆႉ ၸဝ်ႈၶူးႁဝ်း ၸုမ်းမိုဝ်းမဵတ်ႉတႃႇ မႃးတွၼ်ႈဝႆႉမႄႈထဝ်ႈ မႃးလူႇဝႆႉမႄႈထဝ်ႈ 30,000။ ပွၵ်ႈလင်ၼႃႈၼႆႉ တေမႃးထႅင်ႈၼႆႉ။ ဢေႃႈ။ ႁႃႉ မိူဝ်ႈၵႆႈမႄႈထဝ်ႈယွၼ်းသူးယင် ငိုၼ်းမီးႁေပေႉၼႆ ၵမ်းၼႆႉမႃးလူး။ ဢေႃႈ မႃးၶႃႈ။ လႆႈလူႇၶႃႈၶိုၼ်းၼႆ ၵမ်းၼႆႉ။ ဢေႃႈ လူႇလႆႈဢေႃႈ။ ဢဝ်ဝႆႉၸူၵ်းဝႆႉၸၢႆႇၼႃႇ။ ၵေႃႈသိုဝ်ႉ လူႇသိုဝ်ႉတၢၼ်း ၸွမ်းတေႃႇၸွမ်းပၢၼ်ႇၼၼ်ႉ။ ၸမ်ၶဝ်ႈဝႃႈၵေႃႈလူး ၼႃႇ။ ဢေႃႈ ၸမ်ၶဝ်ႈဝႃႈ။ တွင်းၽႂ်မႃးတွၼ်ႈၼႆႉ ပေႃးၼႂ်းၽဝယႂ်ႇမႃးၼႃႇ မီးယူႇၼႃႇ။ မိူဝ်ႈလိူၼ် မိူဝ်ႈပီၵၢႆႁဝ်းယူႇ။ ၼၼ်ႉလႄႈ ၼမ်ႉၶူင်းဢႃႈ။ ဢေႃႈ ဢေႃႈ ၸဝ်ႈႁဝ်းယူႇ ၸုမ်းယၢင်ႇႁၢင်ႈ ၶၢမ်ႈႁူဝ် မႃးလူႇလၢႆမိုၼ်ႇၼႃႇ။ ယိူင်ႈလိူၼ်ၼႆႉ 20,000 ႁႃႉ။ ပၼ်ႇၼူၼ်ႉၼႆႉ။ ဢေႃႈ။ တေႃႈလဵဝ်ၵေႃႈ တိုၵ်ႉလႆႈၼႃႇ။ ဢမ်ႇလႆႈယဝ်ႉၶႃႈ။ ပီၼႆႉတႄႉ ဢမ်ႇလႆႈယဝ်ႉ။ ပီၵၢႆယဝ်ႉ။ ဢေႃႈ လႆႈတင်း ဢေႃႈ။ ဢဝ်သဵၼ်ႈမၢႆ ႁႂ်ႈဢဝ် တႄႉဝႃႈ ပေႃးဢမ်ႇမီးသဵၼ်ႈမၢႆၵေႃႈ ဢမ်ႇမႃး။ ၸရၢင်းၼႃႇ။ ပေႃးဢမ်ႇမီးသဵၼ်ႈမၢႆၼႆ ဢမ်ႇပၼ်။ ဢေႃႈ ဢေႃႈ။ တႄႉဝႃႈ တႄႉဝႃႈ ၸုမ်းမိုဝ်းမဵတ်ႉတႃႇတႄႉ ဢမ်ႇမီးသဵၼ်ႈမၢႆၵေႃႈယဝ်ႉ။ လူင်းမႃးလႄႇတူၺ်းၵမ်းယဝ်ႉၵေႃႈ လူဝ်ႇ ၶဝ်ၼၼ်ႉ လူဝ်ႇမီးသဵၼ်ႈမၢႆ ၽႂ်ၵိၼ်ၵေႃႈ ဢေႃႈ ၸွႆႈထႅမ်တႄႉ။ ၽႂ်ၵိၼ်ၼႃႇ ၸွႆႈမႃးၼႃႇ ၵူႈဝၼ်းၼေႃႈ။ ၵေႃႈထႅင်ႈတႄႇၸိူင်ႉၼႆ ၶိုၼ်ႈၵႂႃႇ တေႃႇပေႃးထိုင်တီႈသူၼ်ဢွႆႈ ႁႂ်ႈႁၢမ်ႈဝၢၼ်ႈၼွင်ႁႃႉ ဝၢၼ်ႈၼွင်ၼွင်လေႃး။ ဢေႃႈ ၼၼ်ႉၼႃႇ။ ပေႃးႁဝ်းဢၼ် ၼႂ်းဝၢၼ်ႈၼႆႉ မီးႁိူၼ်းလၢႆလင်ၼႃႇ။ ႁိူၼ်းၼႃႇ။ 30 ႁိူၼ်းၼႆႉၼေႃႈ။ ဢေႃႈ 30 လင်ၼႆႉၼေႃႈ။ ၵူၼ်းၸႃႇတိၵမ်ႈၼမ်မၼ်းၼေႃႈ။ ဢေႃႈ ၸႃႇတိၵေႃႈမီး ၽူႈတီႈၵေႃႈမီးၼေႃႈ။ ႁဵတ်းသူၼ်ယင်ဢႃႈ ႁဵတ်းသူၼ်ယင်ၵိၼ်။ ၶဝ်ႈၶႄႇ ၶဝ်ႈၶႄႇၼေႃႈ။ ဢေႃႈ ဢူဝ်ႇၶေႇၼႃႇ ႁဝ်းၵႂႃႇထႅင်ႈႁိူၼ်းၼႃႇ ပေႃးၼေႃႈ။ မႄႈထဝ်ႈႁႃၽၵ်းၶဵဝ်မႃးၼႆႉၵွၼ်ႇၼႃႇ။ ဢဝ်မႃးၵႅင်ၵိၼ်။ ပေႃးလၢႆတႃႇ မႄႈထဝ်ႈမၢင်ၼႆႉ။ ၵိၼ်တင်းဝၼ်းၼႃႇ။ တင်းဝၼ်းၼႃႇၼႆႉၼႃႇ။ ဢေႃႈ ၵေႃႈလီၼေႃႈ။ ၶဝ်ႈဝၼ်းလၢႆၵွၵ်းသေ။ ဝၼ်းသွင်ၵွၵ်းဢေႃႈ။ ဝၼ်းသွင်ၵွၵ်းဢေႃႈၼေႃႈ။ ၼၼ်ႉ မၢၵ်ႇၽိတ်ႉႁႃႉ ၽၵ်းဝၢၼ်ဢွႆႈႁႃႉ။ မီးၸေးၼၼ်ႉၼႃႇ မႄႈထဝ်ႈၼႃႇ။ ဢေႃႈ မီးၸေး ၵေႃႈၵဵပ်းမႃးၸွမ်းႁူဝ်ၸွမ်းႁိူၵ်ႈၵၼ်ၼႃႇ။ ဢေႃႈ ၵဵပ်းမႃးၸွမ်းႁူဝ်။ ယွတ်ႈမၢၵ်ႇသွမ်ႈႁႃႉ။ ၵႄႈၼႃႇ ၼႆႉ ယႃႈႁႅင်းလၢႆၼႃႇ ဝီႇတႃႇမိၼ်ႇလၢႆၼႃႇ မႄႈထဝ်ႈဢႃႈ။ ဢေႃႈ ဢေႃႈ။ ၵိၼ်မၼ်းမႃးၼႆႉ ယႃႇၵေႃႈယႃႇသႂ်ႇၽွင်ဝၢၼ်ၼမ် မိၼ်းၶဵဝ်ၼမ်မႃးၼႃႇ။ ဢေႃႈ။ ဢေႃႈ ပေႃးၵေႃႈၶႂ်ႈသိုဝ်ႉ ၽၵ်းမီႇၽၵ်းႁွင်ႇၼႆႉၵေႃႈ မီးပႅၵ်ႉၼႃႇ။ ယိူဝ်ႉၼႆၼႆႉ။ ဢိူဝ်ႈ ၼၼ်ႉၼႃႇ ယိူဝ်ႉၼွႆႉၼေႃႈ။ ယိူဝ်ႉၼႆႉ။ ၵိၼ်ၼႆႉၼႆႉ။ ပေႃးၸႂ်လဵၵ်ႉၼႃႇၵေႃႈ ႁႂ်ႈၸွမ်းတၢင်းၼႆႉ။ ၵေႃႈ ၽူႈလုမ်းယွင်ႈထႃႈၵေႃႈ မၼ်းၵႃႈ ၵႃႈ ပိူဝ်ႈဢူၼ်ႈ ပိူဝ်ႈဢွၼ်ႇ ပိူဝ်ႈႁိုဝ်ၶိုၼ်ႈၼႃႇ။ ဢေႃႈ မီးလူမ်းႁူဝ်ၸႂ်ႁူဝ်ၶေႃး။ ဢေႃႈ ၶႃႈ တၼ်းႁူႉတူဝ်ၶႃႈ ပိူဝ်ႈၶႂ်ႈၵႃႈမႃးၼႃႇ။ ဢိူဝ်ႈ ၼၼ်ႉၼေႃႈ။ ပဵၼ်မႃးႁိုင်ၼႆ မႄႈထဝ်ႈ။ ဢေႃႈ ပဵၼ်မႃးပီၵၢႆ။ ပိူဝ်ႈပိူၼ်ႈႁႂ်ႈၵွင်ႈ ႁႂ်ႈၵွင်ႈႁႂ်ႈမွင်းၼႆ ၶႃႈၵေႃႈၶႂ်ႈၵႃႈ ဢၼ်လိူတ်ႈၶႃႈၼႆႉၼႃႇ။ ၼႆႉၼႃႇ တီႈၵၼ်ၼႆႉ။ ပိူၼ်ႈလႆႈၶီႈၶႃႈၶိုၼ်း။ ပိူၼ်ႈဢီးလူၼႆၵေႃႈ ပိူၼ်ႈပၼ်ငိုၼ်း ႁဵင်သွင်ႁဵင် ၵႃႈတၢင်းၵိၼ်တၢင်းယမ်ႉ ပေႃးႁိုဝ်ၼႃႇဝႃႈၼႆၼႆဢေႃႈ။ လိူတ်ႈလူမ်း ပေႃးမႃးၵူၺ်းႁႃႉၼႆႉ။ မၼ်းမဵတ်ႉ ၽႅဝ်ထဝ်ႈသမ်ႉယင်ဝႆႉလႃႇ ဢမ်ႇလႆႈသမ်ႉယင်ဝႆႉၼႃႇ။ ၶႃႈ ဢမ်ႇသမ်ႉယင်ၼႃႇ။ ဢူဝ်ႇၶေႇၼႃႇ မႄႈထဝ်ႈၼႃႇ မုၼ်ၸၢင်းလႆႈၵျႃႉမိူဝ်းၶႃႈ။ ယူႇလီၵိၼ်ဝၢၼ်ၼႃႇ မႄႈထဝ်ႈၼႃႇ။ ဢေႃႈၶႃႈ လွတ်ႈၽေးလွတ်ႈၶဵၼ်ၼႃႇ။ မိူဝ်း တၢင်းလႂ်ၶႃႈ ၵႂႃႇ။ ဢေႃႈၶႃႈ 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 လီၶႃႈ မႄႈထဝ်ႈ သႃႇထု သႃႇထုၶႃႈ။ ဢေႃႈၶႃႈ ဝၼ်းၼႆႉ မၼ်းႁဵတ်းမၢၵ်ႇမူႉၵၼ်ၼႃႇၼေႃႈ မၢၵ်ႇမူႉၵၼ် တူၼ်ႈမၢၵ်ႇမူႉ ပေႃးသႅမ်ႇ မၼ်းၵေႃႈမူတ်းယဝ်ႉၼႆႉ။ ဢေႃႈၶႃႈ။ တူၺ်းၼေႃႈ။ ဢူး တၢင်းၶဝ်ႈႁိူၼ်း ပေႃးထွႆ ပေႃးၵဵင်ႈႁိုၼ်းႁိုၼ်းလႃႇ။ ယၢင်ႇၼၼ်ၼႃႇ။ တင်ႈၵိၼ်ၶဝ်ႈလဵဝ်။ လႄႈဝၼ်းၼေႃႈ ၼင်ႈၼႆႉၼေႃႈ ဢုပ်ႇၵၼ်ၼႆႉၼေႃႈ။ ၼင်ႈ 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 တၵႃႇၼင်ႈ။ ယူႇ မႂ်းယူႇၵေႃႉလဵဝ်ၼႆႉၼႃႇ ယူႇၼႆႉၼႃႇ။ ဢေႃႈ ၵေႃႉလဵဝ်။ ပီႈၼွင်ႉမီးဢႃႈ။ မီးဢေႃႈၼႃႇ။ ဢေႃႈ လုၵ်ႈလၢင်းၼႃႇ။ လုၵ်ႈလၢင်းဢႃႈ မီးမိူင်းထႆး။ ဢေႃႈ လုၵ်ႈမီးမိူင်းထႆးၵေႃႈ ဢေႃႈ မီးလၢႆၵေႃႉ။ မီးသွင်ၵေႃႉ သၢမ်ၵေႃႉ။ ယူႇပုၼ်ႉမူတ်း။ ဢေႃႈ ၵေႃႉလဵၵ်ႉႁမ်ႉ ၶႃႁၵ်းၼႃႇ။ ပဵၼ်ႁၢင်ႈဢႃႈ။ ပူတ်ႇထႆး။ ပႆႇႁဵတ်းၵၢၼ်လႆႈဢၼ်ၼႆႉၵူႈဝၼ်း။ ၶႃႈဢမ်ႇတၼ်းႁဵတ်းၵၢၼ်သင် မီးသူၼ်။ လုၵ်ႈလၢင်းလဵင်ႉလူၼႃႇ။ ဢေႃႈ ၼၼ်ႉ ၼၼ်ႉလဵင်ႉမႃး။ သူင်ႇမႃးၼေႃႈ။ ဢေႃႈ ပီၼႆႉ လိူၼ်ၼႆႉ ဝၢင်းပီၼိုင်ႈပွၵ်ႈ ဝၢင်းပီသွင်ပွၵ်ႈၶႃႈၼႆႉၼေႃႈ။ ပီၼႆႉလၢႆပွၵ်ႈ။ ပႆႇႁႂ်ႈပွၵ်ႈၶႃႈပီၼႆႉ။ ဢၼ်သၢမ်ၵေႃႉၵေႃႈ ယူႇမိူင်းထႆးၼႃႇ။ ဢေႃႈ။ တႄႇၼႃႈႁိူၼ်းၼၢင်းပုၼ်ႉၼႃႇဢီႈ။ ဢဝ်တၢင်းၼႆႉၵႂႃႇဢႃႈ။ ဢေႃႈ ယူႇလၢႆပီလႄႈၶႃႈ ယူႇလၢႆပီလႄႈ။ ဢဝ်ႁိုဝ်ဢေႃႈ။ မႄႈၵေႃႈ ၸွမ်းၵႂႃႇလူႉၼေႃႈ မႄႈ။ လုၵ်ႈၶႃႈၼႃႇၵေႃႈ။ ဢေႃႈ။ ၵေႃႈလဵၵ်ႉၼၼ်ႉၼႃႇ။ တႃႇႁဝ်းဝႆႉ ဢိူဝ်ႈၼေႃႈ။ ဢေႃႈ တႃႇႁဝ်းဝႆႉ။ မၼ်းၼၼ်ႉၼႆႉ သွင်ႁိူၼ်းၼႆႉလဵင်ႉ သွင်ႁိူၼ်းသၢမ်ႁိူၼ်းၼႆႉ။ ပီႈၼွင်ႉၼၼ်ႉၼႃႇ။ ၼႆႉပဵၼ်ၼွင်ႉၼႃႇ တၢင်းၼၼ်ႉပဵၼ်ပီႈဢၢႆႈ။ ၼေႃႈ မီးပီႈၼွင်ႉလဵင်ႉၼႆၼေႃႈ။ ဢေႃႈ။ ဢၼ်ၼႆႉၵၼ်မႅင်ႇ ယိင်းဝူင်းယိင်းပေႇ။ ဢေႃႈ ယိင်းဝူင်းယိင်းပေႇ ယိင်းဝူင်းယိင်းပေႇၼေႃႈ ပၼ်ၶဝ်ႈဝႆႉ။ ပၼ်ၶဝ်ႈဝႆႉ။ ၽၵ်းတႄႉ ပေႃးထဝ်ႈႁႃၵူၺ်းၼႃႇ။ ဢေႃႈ ႁႃၵိၼ်ၽၵ်း ယိင်းၼၢင်းၶဵဝ်ႁႄႉ ၼေႃႇႁႄႉ။ ၽၵ်းၶဝ်ႈၼေႃႇ။ ၵူၺ်း။ ပေႃးထဝ်ႈၼႆႉ မၼ်းလွတ်ႈၽူၼ်လွတ်ႈလႅၼ်ႇၼႆႉ ပေႃးထဝ်ႈယူႇၼႆႉ။ ႁႃယႂ်ႇ ယႂ်ႇလႆႈလွတ်ႈၼေႃႈ။ လွတ်ႈၼေႃႈ။ ဢေႃႈ။ ဢူဝ်ႈ ၽူၼ်ႁႃယႂ်ႇလႆႈ မၼ်းထိပ်ႇၶဝ်။ ပေႃးထဝ်ႈမႅတ်ႈယူႇၵူၺ်းၼႆႉ ပေႃးမႅတ်ႈပၼ်ၼႆႉ။ ဢၼ်ၼႆႉ ဢေႃႈ သၢမ်ၵေႃႉႁဵတ်းပၼ်။ ဢေႃႈ ဢေႃႈ ပီႈၼွင်ႉႁဵတ်းပၼ်။ ၵမ်းၼႆႉ သိုပ်ႇႁႃၵၼ်ၽွင်ႈၼႆ လုၵ်ႈလၢင်းၼႂ်းမိူင်းထႆး။ မႃးႁိုင်ဢႃႈ ႁႃၼႂ်းၶၢဝ်ႇဢႃႈ။ ပေႃးလႆႈႁူႉ။ ဢသၢၵ်ႈၵၢၼ်ၼိူဝ်ၽွင်ႈၼႃႇ လုၵ်ႈပေႃႈထဝ်ႈ။ ၵေႃႈလႆႈ 30 ဝႆႉၼေႃႈ ၵေႃႈယႂ်ႇ။ ၵေႃႈလဵင်ႉလႆႈ 27 28 ၼႆဝႃႈ။ ၵေႃႈလဵင်ႉလႆႈ ၵေႃႈလဵင်ႉသုတ်းလႆႈ ၶႃႁၵ်းၼႆႉ။ ဢသၢၵ်ႈၵၢၼ်ၼိူဝ်ၵေႃႈလဵင်ႉ ႁၵ်ႉၶႃႈ ဢမ်ႇၶႂ်ႈတွင်းၼႃႇ ၵေႃႈလဵင်ႉၼႆႉ ပဵၼ် 20 ပၢႆဢႃႈ။ တႄႇၼႃႈႁိူၼ်းမူတ်းဢႃႈၼႃႇ သၢမ်ၵေႃႉၼႃႇ။ ဢေႃႈ ၵေႃႈလဵင်ႉၼႆႉဢႃႈ။ မီးၵေႃႉလဵင်ႉၵၼ်ၼေႃႈ။ ၵေႃႈလဵင်ႉၼႆႉ ပႅတ်ႈလၢႆဢႃႈ ၵေႃႈ ဢမ်ႇတူၺ်းဢမ်ႇလွမ် မီးပျႃးၼႆႉတူၺ်း။ ၵေႃႈယူႇၸွမ်းပျႃးၼႃႇ။ ဢေႃႈ။ ယူႇၵဵင်းမႆႇၼႃႇ မိူင်းၽၢင်။ ၵဵင်းမႆႇႁႃႉ။ ၵဵင်းမိူင်းပႆႇ ဢေႃႈ ၵဵင်းမႆႇၼေႃႈ။ ဢေႃႈ။ သဵင်ၵၼ်ၵေႃႈ ဢမ်ႇလႆႈယိၼ်းယဝ်ႉဝႃႈၼႆ။ လႆႈယိၼ်းႁႃႉ။ လၢႆပီ ဢမ်ႇလႆႈဢုပ်ႇၵၼ်ၼႃႇ။ ပီပၢႆဢေႃႈ။ ဢေႃႈ မိူဝ်ႈၵွၼ်ႇၼႆႉၵေႃႈ လႆႈဢုပ်ႇၵၼ်ၼေႃႈ။ ဢေႃႈ။ ပေႃးလုၵ်ႉမုၵ်ႉၵႃႈလႂ်မႅင်ႇၼႆ ပေႃးၵုတ်းၵႃႈလႂ်ၵေႃႈ မႅင်ႇၼႆ။ ဢဝ်ၵႂႃႇမႃး လႄႇ ၼမ်ႉသူင်ႇၵၼ်မႃး။ ဢဝ်ပိူၼ်ႈႁဵတ်းၵၢၼ်ယင်းဢႃႈ ဝႃႈလႃႇ။ ၵၢၼ်ၼႆႉ ႁဝ်းပုၼ်ႉၼႃႇ လုၵ်ႈဝႃႈႁဝ်းဢႃႈ။ ဢေႃႈ ဢမ်ႇႁူႉဢႃႈ ၶႃႈဢမ်ႇလႆႈ ၶွင်ၼႆႉ။ ပေႃးထဝ်ႈႁဵတ်းၵၢၼ်ယင်း ၵူႈဝၼ်းၼႃႇ ဢမ်ႇႁဵတ်းလႆႈၼႃႇ။ ႁဵတ်းလႆႈဢေႃႈ ၶွင် ၵေႃႈၸွႆႈပီႈၸွႆႈၼွင်ႉႁႂ်ႈၼႆ ယဝ်ႉႁႂ်ႈၼႆ။ ပေႃးထဝ်ႈမီးတၢင်းပဵၼ်ယင်းၽွင်ႈ။ မီးႁၢင်ႈဢႃႈ တၢင်းပဵၼ်တႄႉ။ မီးၼေႃႈ။ ဢေႃႈ။ လိူတ်ႈသုင်ဝႃႈ ဢီႈသင်ဝႃႈ မီးၼေႃႈ။ မီးႁႃႉ။ ယႃႈၶွင်မုၼ်းမဝ်း တွင်ႈၸပ်းသင်။ မီးႁႃႉ။ ၸပ်းယင်းၼေႃႈ၊ ယႃႈမဝ်းၵမ် ၸပ်းမဵဝ်း။ ၸပ်းမဵဝ်းႁႃႉ။ သလိၵ်ႈၵေႃႈ ဢမ်ႇလူတ်ႇဢႃႈ။ လူတ်ႇဢႃႈ သလိၵ်ႈ။ သလိၵ်ႈလႆႈလူတ်ႇမဵဝ်းလဵဝ်ၼေႃႈ၊ သိၵ်ႈမဵဝ်းလဵဝ်ၼေႃႈ။ ဢေႃႈ။ ဢေႃႈ။ ပိူၼ်ႈဝႃႈ ႁဵတ်းယူႇပၼ်လၢႆပီဢႃႈၼႆႉ ႁိူၼ်းငွပ်းဢႃႈၼႆႉ။ ဢဝ်လႄႈ ႁႃယဝ်ႉ 2 ပီ 3 ပီ။ ၽႃႈႁူမ်ႇၽႃႈၵွပ်ႇၼႃႇ။ မီးႁႃႉ။ မီးၼေႃႈ။ တေမႃးပၼ်ထႅင်ႈဢႃႈ ပူၼ်ႉၼႃႈၼွင်ႉၼႆႉ။ သိူဝ်ႈၶူဝ်းမီးလၢႆၸုမ်ႇဢႃႈ။ ၶူဝ်းလႆႈၼမ်ၼႃႇ သူင်ႇမႃးႁႃႉ။ ဢေႃႈ သူင်ႇမႃးပၼ်ၼႃႇ။ ဢေႃႈ။ သိူဝ်ႈၵတ်း သိူဝ်ႈယင်းၵေႃႈမီးၼေႃႈ၊ သိူဝ်ႈၶိင်ႇၵတ်းမီးၼေႃႈ။ မီးဢႃႈ။ ဢေႃႈ ၼႆႉသိူဝ်ႈႁဵတ်းၵၢၼ်ၼႆႉၼႃႇ ယွၵ်ႇပၼ်ၼႃႇ။ ၽႃႈႁူမ်ႇၽႃႈၵွပ်ႇ သုတ်းတွင်ႈမီးဢေႃႈ။ မီးႁႃႉ သုတ်းၵေႃႈ။ ယုမ်ႉႁၢမ်ႈၵွၼ်ႇၼေႃႈ။ ဢမ်ႇႁၢမ်ႈႁႃႉ သႂ်ႇၽႆးႁႂ်ႈ ၼႆႉ။ ၵႆႉႁႃသုတ်းမႃးပၼ်ပႃးၼႃႇ။ မိူဝ်ႈၸဝ်ႉလႄႈ။ မႅင်းဝူဝႆႉ ဢီႈဝိၼ်ၼႆႉႁႃႉၼႃႇ။ ဢေႃႈ။ ၶဝ်ၵိၼ်ၼၼ်ႉလႆႈၵၼ်ၼေႃႈ။ ဢူဝ်ႇၶေႇ မီးယၢင်ႇထၢမ်တႄႉတႄႉ။ ၼႆႉ ၸဝ်ႈၶူးမႃးတွၼ်ႈ မႃးလူႇတွၼ်ႈဝႆႉ ဝႆႈသႃႇထု ပေႃႈထဝ်ႈ။ ဝႆႈ ဝႆႈမႃးၼႆႉ ပေႃႈထဝ်ႈ။ ပဵၼ်ၼင်ႇ ပဵၼ်ၼင်ႇ လႆႈဢႃႈ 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 လႆႈဢႃႈ။ ၶႃႈပေႃႈ။ ၼႆႉ ၸဝ်ႈၶူးမိူင်းပၼ်ႇ ၸုမ်းမိုဝ်းမဵတ်ႉတႃႇ မိူင်းပၼ်ႇ ၸုမ်းသင်ႇၶၸိုင်ႈတႆးၼႆႉ မႃးတွၼ်ႈဝႆႉ ပေႃႈထဝ်ႈဢွၼ်တၢင်းၼၼ်ႉၼႃႇ။ ဝႆႉယဝ်ႉဝႆႉၼႆႉ ႁဝ်းၵေႃႈတေမႃးတွၼ်ႈ မၢၵ်ႇၶဝ်ႈတွၼ်ႈၼမ်ႉ ဢၼ်တေႁဵတ်းၵိၼ်ႁုင်ၵိၼ်ထႅင်ႈၼၼ်ႉၼႃႇ။ ၸိူဝ်းၶူးဢၼ်ဝႃႈ ဢၼ်တီႈၼွၼ်း ပေႃႈထဝ်ႈၸိူဝ်းၼၼ်ႉၼႃႇ။ လုၵ်ႈလၢင်းတွၼ်ႈမႃးၵေႃႈလီ ၼႃႇ။ လုၵ်ႈလၢင်းတွၼ်ႈမႃးၼႆႉၵေႃႈ ပဵၼ်တႃႇၵိၼ်တႃႇယႅမ်ႉ ၸွႆႈမႃးၵၼ်။ ၵမ်းၼႆႉ ၸဝ်ႈၶူးၵေႃႈ ၶႂ်ႈမႃးၸွႆႈထိုင်ၼၼ်ႉၼႃႇ။ ဢေႃႈ ဢေႃႈ။ တီႈၼႂ်းဝၢၼ်ႈၼႆႉ ဝၢၼ်ႈၵုင်းသႃႇၼႆႉ ဝၢၼ်ႈၵုင်းသႃႇၼႆႉ တေမီးသၢမ်ႁိူၼ်းၼႆဝႃႈၼႃႇ။ လႄႈၵေႃႈ မႃးၸွႆႈႁႂ်ႈၼၼ်ႉၼႃႇ ပဵၼ်ၼင်ႇၼၼ်ၼႃႇ။ မုင်ႈမွင်းႁၢင်ႈၶိုၼ်းမႃးၸွႆႈ လႄႈၵေႃႈ ႁႂ်ႈလႆႈၵိၼ်လႆႈယႅမ်ႉၵႂႃႇ လီလီၼႆၼႃႇ။ ဢေႃႈ ၵူႈဝၼ်းၼႃႇ ဢေႃႈ ၶိုၼ်းမႃး။ ဢေႃႈ။ ယၢၵ်ႈၶိုၼ်ႈမႃးလႄႈဢႃႈ။ ဢူဝ်ႈ ၵူၼ်းၵေႃႈ ၵူၼ်းလီၼႃႇ ၶၢဝ်းၼႃႇ။ မၼ်းႁိုဝ် ပဵၼ်ၵူၼ်းလီၼႃႇ။ ပဵၼ်ၵူၼ်းလီဢၼ်မၼ်းပၼ် ၵႂႃႇလီၼၼ်ႉၼႃႇၼႃႇ။ မိူၼ်ၼၼ်ၼေႃႈ။ ဢေႃႈ ယႃႇပေသိူဝ်ႇလႄႈ ၶႃႈတေၼင်ႈၼိူဝ်ၼႆႉ။ ဢေႃႈ။ ယွတ်ႈသိူဝ် ၼင်ႈ ၼင်ႈဢၼ်ၼၼ်ႉ။ ဢေႃႈ။ သႃႇထု သႃႇထု။ ဢဝ်လူဝ်း ၶူၼ်ႁူဝ်ၵေႃႈ ယုင်ႈမူတ်းဢႃႈ။ ဢေႃႈ ပဵၼ်ၶူမ်းမႃးလႆႈ မၼ်းလီပွၵ်ႈ လုၵ်ႈၵျွင်း တႃႇယႃၵၼ်လႄႈ ၵေႃႉၼၼ်ႉ။ ဢၼ်ၼႆႉ ဝီပေႃးဝီၶွတ်ႇ ၶႃမႅတ်ႈႁႄႉ မီး ၶႃပွၵ်ႈယဝ်ႉဢၼ်ၼၼ်ႉ။ တူႇပဵၼ်ၼႂ်းၶူမ်းၼႃႇၶႃႈ။ ယၢႆးၼႆႉ ႁိူၼ်းယႂ်ႇႁိူၼ်းလူင် ယူႇၵေႃႉလဵဝ်ၼႆႉၼႃႇ မႃးၼႆႉၵူၺ်း။ ဢေႃႈ ပဵၼ်ၼင်ႇမၼ်း ၵေႃႉလဵဝ် ဝၼ်းၶွင်မီးလုၵ်ႈၶႃႈလူး။ မီးၵေႃႉဢမ်ႇလႆႈလဵင်ႉၶႃႈ။ မီးလၢႆၵေႃႉ သွင်ၵေႃႉ ဢမ်ႇလႆႈလဵင်ႉဢၢႆႈၵေႃႉ။ လႆႈလဵင်ႉဢၢႆႈၵေႃႉၶႃႈ။ ၵေႃႉၼၼ်ႉလႆႈဝႃႈ ပဵၼ်လုၵ်ႈႁႅင်းဝႃႈ ဢမ်ႇႁူႉၸၵ်းမဵဝ်း။ ဢဝ်မႃးတၵ်း လုၵ်ႈႁႅင်း မႃးဢဝ်ၽင်ပႅတ်ႈတူဝ် ၶႃႈ။ ၸၵ်းလုၵ်ႈသၢဝ်ၵေႃႈ ၶဝ်ဝႃႈၼႆ။ တႃႇၵေႃႉငမ်းၼႃႇ။ တႃႇၵေႃႉႁၢမ်ႈပဵၼ်မႄႈယိင်း ဢၼ်ၼၼ်ႉ လိူၼ်ထူၼ်ႈတူၵ်းဢႆႈႁႃႉလူင်။ ပူၼ်ႉမႃးလၢႆသိပ်းပီယဝ်ႉၼႆၶႃႈ။ ဢၼ်မီးလုၵ်ႈလႆႈႁႃႉၼႆႉ 20 ပၢႆၶႃႈ။ 20 ပၢႆယဝ်ႉၼေႃႈ။ ဢေႃႈ ၶႃႈလႆႈ 35 ယဝ်ႉ။ ၶွင်မႃးဢဝ်လုင်းၼႆႉလႆႈ 30 ပၢႆယဝ်ႉ လုင်းၵႄႇဢိၵ်ႇၼၼ်ႉ။ ႁဵတ်းၸဝ်ႈဝုၼ်ၶိုၼ်ႈၼႆႉ မိူဝ်ႈလွၼ်ႉၼႆႉၼၼ်ႉၼၼ်ႉ။ ဢေႃႈ။ မိူၼ်ၼၼ်လႄႈ။ မႄႈထဝ်ႈၵေႃႈ ယူႇၽဝတူၼ်ႈမႃးၼႆႉ လၢႆပီယဝ်ႉလႃႇ။ ၶႂ်ႈလႆႈ မိူဝ်ႈၼႆႉ ၶႂ်ႈလႆႈ 15 ပီယဝ်ႉယဝ်ႉၼၼ်ႉ။ ဢဝ်ၵိၼ်ၸၢင်ႈၵွၵ်းၶဝ်ႈၶဵၼ်ပိူၼ်ႈၼႆႉ ဝၼ်းၼၼ်ႉၵေႃႈ။ လႆႈဝၼ်းၵၼ်ၼေႃႈ။ မၢင်ပွၵ်ႈလႆႈဝၼ်း 10 မၢင်ပွၵ်ႈလႆႈဝၼ်း 20 မူႇမၼ်းၼႃႇ။ ၵမ်းလႆႈဢႃႈ။ တိုဝ်ႉမီးႁႅင်းႁဵတ်းလူးၼေႃႈ။ ဢေႃႈ ႁဵတ်းလႆႈဝႃႈ ၶွင်ၵၢၼ်ၼင်ႈႁႂ်ႈၶုတ်းလဵၵ်းမႆႉၼႃႇ တီႈၼႆႈ ဢဝ်မႃး။ ၶွင်ၶဵၼ်ၼႃႇမႃး။ ဢေႃႈ။ မၼ်းၵႂႃႇလီၵႂႃႇလၵ်း။ ယဝ်ႉၼႆႉၵေႃႈ ၸဵပ်းၼႃႇၼႆႉ ဢဝ်ၶဝ်ႈမႃး ႁႂ်ႈၼွၼ်းပၼ်ၼႆႉ။ ဢဝ်မွၵ်ႈၶႅၵ်ႇတဵမ်ႁိူၼ်းဝႆႉ။ မီးသွင်ၵေႃႉလႆႈလဵင်ႉ။ ၼၼ်ႉၼႃႇ။ 4 ပီႁႃႉၼႃႇ ပဵၼ်ၶူမ်းၼႃႇ။ တႃမူဝ်းႁႄႉ လႆႈၵွတ်ႇတွင်ႇၵီႈ သဵင်ႈ 800,000 ၼႃႇၼႆႉ။ ဢူဝ်း ၶၢၼ်ၸႂ်တႄႉၶႃႈၼႃႇ။ တႃဢမ်ႇႁၼ်ၼႆ ၶၢၼ်ၸႂ်ႁႃႉ ၼႃႇႁႃႉၼႃႇ။ တႃႇ ၼေႃႈ။ ဢေႃႈ တႃႇဝႃႈ ဢဝ်လုၵ်ႈဢၢႆႈၸႃႇၼီႇမႃးႁဵတ်းလဵင်ႉမႃး ႁဵတ်းမႃးလဵင်ႉလီလီ။ ဢိၵ်ႇၵေႃႉၵႂႃႇမိူင်းထႆး ပိူၼ်ႈတႃလီဢႃႈ ပိူၼ်ႈၶျွင်ႈပႅတ်ႈ ပိူၼ်ႈႁဵတ်းလဵင်ႉဢဝ်ဢႃႈ။ တေႃႈလဵဝ်ၼႆႉ တေမႃးၵေႃႈ ဢမ်ႇၸၢင်ႈမႃးၼႆဝႃႈ။ ယေႃးၵႃႇထႃႉတိၵ်းတိၵ်းၼႆဝႃႈ။ ၸႂ်ႈၶႃႈ။ ဢဝ်လၢတ်ႈၽူင်းမႃးတေႃႇမႄႈဢဝ်ပေႃႈ မႃးၵေႃႈပဵၼ်ယၢင်ႇၶဝ်ဝႃႈၼႆ။ ၵဝ်လီဢေႃႈ ပဵၼ်ယၢင်ႇၶဝ်ဝႃႈၼႆၼႃႇ။ ပိူၼ်ႈၵေႃႈဢမ်ႇႁၢင်ႈၼႆငဝ်ႈ ပိူၼ်ႈၵေႃႈဢမ်ႇတူၺ်းလၢႆငဝ်ႈၶဝ်ဝႃႈၼႆ။ ဢေႃႈ။ ပိူၼ်ႈမႃးလဵင်ႉလႄႈ လူဢိူဝ်ႈမေႃႈ ဢၼ်ၼၼ်ႉ ၵဝ်ၵေႃႈႁဵတ်းလႆႈလူး ၶဝ်ဝႃႈၼႃႇ။ ၵႂႃႇၵႆၵႆဢမ်ႇလႆႈႁႃႉလူး။ ၵႂႃႇၸဵၼ်းဢဝ် ၶၢၼ်ၸႂ်ၼႃႇဝႃႈ။ ဢဝ်မႃးၼွၼ်းပႅတ်ႈႁေၼႆႉ။ ဢူဝ်း မၼ်းပဵၼ်ၼင်တၢႆမႃးဢႃႈၼႆႉ မႃးလၢတ်ႈၼႃႈမႃး မိူဝ်ႈဢဝ်ၵႂႃႇပွၵ်ႈၼႆႉ ဝႃႈပီႈယိင်းၵႂႃႇ ပိူၼ်ႈဝႃႈလီဝႃႈ မူႇမၼ်းၼႃႇ ၶႃႈၼႆႉ။ ပွင်ႇတူဝ်ၵဝ်ႇၼႃႇ။ ၽိတ်းၸူပ်းၽိတ်းပၢၵ်ႇဝႃႈ ပွင်ႇဢၢႆႈၵမ်ၼႆႉ ပွင်ႇဝႃႈၽႂ် ဝႃႈၽႂ် ဝႃႈၼၢႆးဢွင်ႇ ၶႃႈၼႆႉ။ မႃးငိၼ်းၶႃႈ။ မူႇမၼ်းၼေႃႈ။ လႄႈပဵၼ်ဝႃႈ ပီႈၸုပၢၼ်ႇပဵၼ်မႃးႁႃႉၼႃႇ။ ဢဝ်ႁဵတ်းဝႃႈၵူၺ်းမၼ်းၼႃႇ။ မႂ်းပၼ်ၵဝ်ႁဵတ်းသင်ႁႃႉၼႆ ဝၢင်းပွၵ်ႈ ႁဵတ်းပေႃးဢမ်ႇလႆႈဢဝ်မေႃႈၼႆ။ ၼၼ်ႉတိၵ်းတိၵ်းဢႃႈ။ ၵူၼ်းၼႆႉ မၼ်းပဵၼ်ၵူၼ်းလီလႆႈဢႃႈ ၶဝ်ဝႃႈၼႃႇ။ မီးသင်ၵေႃႈဝႃႈတေ ပေႃးတူၺ်းၵွၼ်ႇ မွၵ်ႈဝူင်ႈသွင်ဝူင်ႈ ပေႃးမီးသင် မႃးၸွႆႈလိူဝ်မႄႈထဝ်ႈလႆႈ ၵေႃႈဢဝ်မႃးၸွႆႈၼႆၶႃႈ။ ဢေႃႈ။ ၶဝ်ႈသၢၼ် ပေႃးမီး ၼမ်ႉမၼ်း မၢၵ်ႇၶိူဝ်သူမ်ႈမၼ်း။ ဢေႃႈ။ ႁႂ်ႈမႃးထၢမ်တူၺ်း မႄႈထဝ်ႈပဵၼ်ႁိုဝ်ၼႆၶႃႈ။ ဢေႃႈ။ ဢွင်ႈပေႃးဢႅမ်ႇၸဵပ်း ဢႅမ်ႇၶူမ်းႁႂ်ႈၼႆတႄႉ ၵႂႃႇလီလႆႈဢႃႈ ဝၢင်းပွၵ်ႈသႃႇ ဝၢင်းပွၵ်ႈၼႃႇၼႃႇ။ ၶၼ်တႃလႄႈ ၶႅၼ်းဢိတ်းဢွၼ်ႇၼေႃႈ။ ၶၼ်တႃလႄႈ ၵမ်းၵေႃႈၸူင်ၵဝ်ၵႂႃႇၼႆ ၵမ်းၵဝ်ၵေႃႈႁဵတ်းၼႆ ၵမ်းၶႂ်ႈၵႂႃႇဢၢပ်ႇၼမ်ႉ လွၼ်ႉဝူတ်ႈလႃႇ ၸၢင်ႈထၢင်ႇ မႂ်းတေတၢႆ မႂ်းဢမ်ႇတၢႆၼႆ။ လွၼ်ႉၵေႃႈ ပႆႇႁူႉလီလႄႈ။ ဝၢင်းမႄႈထဝ်ႈၼႃႇ။ ဢေႃႈ လႄႈ ႁဵတ်းလႆႈႁဵတ်းၶၢမ်ႈဢဝ်သေႇသေႇၼႆႉ။ ၵႅမ်ၵႅမ် ပဵၼ်ယၢင်ႇၵၼ်ၼႃႇ လႃႇဝႃႈၼၼ်ၼႃႇ။ ပဵၼ်လၢၼ် မၼ်းပဵၼ်မႅဝ်းမႃးၵိူတ်ႇ တီႈဢႃႇၸၢၼ်ႇၼီႇၼႃႇ။ ဢေႃႈ။ ၵေႃႈလဵၵ်ႉ မၼ်းပႆႇႁူႉလီလႃႈ။ ဢေႃႈ။ ၵမ်းမႃးၶႂ်ႈဝႃႈၶႃႈၼႃႇ။ ပဵၼ်မႄႈမႃးၵိူတ်ႇၶိုၼ်း။ မႃးၵိူတ်ႇၶိုၼ်း။ မႃးလႃႇလုၵ်ႈၶိုၼ်းၼေႃႈ။ မႃးလႃႇလုၵ်ႈၶိုၼ်းၼေႃႈ။ ၼၼ်ႉၼႆႉၼႃႇလႄႈ ၶွင်မၼ်းလၢတ်ႈဝႆႉႁၼ်ႉၼႃႇၼေႃႈ။ ဝႃႈ ပေႃးၵဝ်တၢႆၼႆဝႃႈ ပေႃးၵဝ်ၵိူတ်ႇတီႈဢႃႇၸၢၼ်ႇၼီႇ ၵေႃႈတေၶိတ်းၵူၼ်ႈၵဝ်ဢွၵ်ႇၼႆဝႃႈ။ မၼ်းၶိတ်းဢွၵ်ႇတႄႉႁႃႉဝႃႈ ပိူၼ်ႈၵၢပ်ႈၽႃႇၼႃႇ။ မႄႈဝႃႈၺႃးတၢႆႁႃႉၼၼ်ႉ။ ၵူႈၸူင်ႇလီႁႃႉၼၼ်ႉ။ ပိူၼ်ႈၵိၼ်သူၼ်မၢၵ်ႇမူႇၶိုၼ်းႁႃႉၼႆ။ ပွၵ်ႈ ၼၼ်ႉၼႆႉ ၵဝ်ၼႆႉ ဝၢင်းႁၢင်ႈၼႆႉၵေႃႈ ဝႃႈၼၼ် ၼင်ႇၶၢႆၼႆႉ ၶူဝ်ၵၼ်ၼႆႉ ဢူဝ်ႈ မၼ်းၼႃႇ တွင်းၸၢတ်ႈၼႆႉၼေႃႈ။ မိူင်းတီႈၸႃႉ မေႃလၢတ်ႈၵႂၢမ်းၶဝ် ၼႆႉၼႃႇ ၾႆးမႆႈပုမ်ၵဝ်မေႃႈ ၼႆႉၼႃႇ မေႃႈၼႆႉ မီးႁွႆးဢၼ်ထၢၼ်ႇၼႃႈၼၼ်ႉ ႁွႆးပုမ်ၼၼ်ႉ တီႈပုမ်ၼၼ်ႉ တေႃႈလဵဝ်တႄႉ မီးယူႇလႃႈ မေႃႁဵတ်းၵၢၼ်ၼႃႇဝႃႈ။ ၵေႃႈမႃးလႆႈမႃးလႃႈၼႆႉ မေႃႁဵတ်းၵၢၼ်ၼႃႇ။ မႃးလႆႈမႃးလႃႈ ၵေႃႈဝႃႈမိူဝ်းလႃႈၵေႃႈ သႅၼ်ၼႆႉ ၵမ်းလၢႆပွၵ်ႈၼႆႉ မိူဝ်းလိုမ်းဢဝ်ၼႆႉ ၵႂၢမ်းၼႆႉ ဢမ်ႇလႃႈၼေႃႈ။ ၵႂၢမ်းတၢၼ်းပႅတ်ႇႁဝ်းဢႃႈ ဢၼ်ၼၼ်ႉ မီးတၢၼ်းၵဝ်ႈ တေလႆႈယူႇထႅင်ႈယူႇ။ ဝႃႈၵေႃႈ မၢႆၶဝ်ႈၶႄႇဢဝ် မိူဝ်ႈၼၼ်ႉ။ ပႆႇထဝ်ႈႁႃႉဝႆႉၼႃႇ။ သုတ်းၵွၼ်ႇၼႆႉ။ သႃႇထုဢႃႈ။ လီၵိၼ်ဝၢၼ် ႁႂ်ႈလႆႈၵိၼ်လီ ႁႂ်ႈလႆႈၼွၼ်းလီၶႃႈ ၵတ်းဝၢၼ်ၼင်ႇၼမ်ႉၼင်ႇၼႆဢႃႈ။ ၵႂႃႇငၢႆႈပႆလီ။ ဢေႃႈၶႃႈ။ သႃႇထု သႃႇထုၶႃႈ မႄႈထဝ်ႈ။ သႃႇထု သႃႇထု။ ယိၼ်းၸူမ်းဢႃႈႁႃႉ။ ဢေႃႈ ဢေႃႈၶႃႈ။